မႂ်ႇသုင်ၶႃႈ ပီႈၼွင်ႉၸိူဝ်းသူင်သိူဝ်း ၶလိပ်ႉဝီႇတီႇဢူဝ်ႇၼႃႇ လွင်ႈပၢႆးမွၼ်း။ ၶလိပ်ႉဝီႇတီႇဢူဝ်ႇပွတ်းၼႆႉ တေပဵၼ်လၢႆးႁဵတ်းမိတ်ႉတီႇၵၼ်ၼႃႇ။ ႁဝ်းမႃးႁူႉၸၵ်းမိတ်ႉတီႇၼႃႇ မီးလၢႆလၢႆၵေႃႉၼေႃႈ မီးလၢႆလၢႆၵေႃႉ တီႈယွၼ်းမႃး ဢႅၵ်ႉသထရီမ်းၵႃႇရႃႇဢူဝ်ႇၵေႇၼႃႇ ဢႅၵ်ႉသထရီမ်းၵႃႇရႃႇဢူဝ်ႇၵေႇၼႆႉၶႃႈ မႃးမႄးတူၺ်းၶႃႈ ၵေႃႈသမ်ႉလူဝ်ႇႁဵတ်းလွင်ႈၵႃႇရႃႇဢူဝ်ႇၵေႇၼႆလႄႈ မၼ်းၸႂ်ႉလႆႈၸိူင်ႉႁိုဝ်ၽွင်ႈ မိတ်ႉတီႇၼႆႉပဵၼ်ၸိူင်ႉႁိုဝ်ၽွင်ႈၼႆ ပွတ်းတွၼ်ႈၼႆႉၼႃႇ ဢွၼ်တၢင်းၼႆႉ မီးလၢႆလၢႆၵေႃႉၼေႃႈ ထၢမ်မႃး ႁဵတ်းၸိူင်ႉႁိုဝ်လႄႈ သဵင်ၵွင်ႁဝ်းယႅၵ်ႈဢမ်ႇလႆႈ ၸိူဝ်းၼႆႉပၼ်ႁႃၼႃႇ။ ပေႃးႁဝ်းယႅၵ်ႈသဵင်ၵွင်ဢမ်ႇလႆႈၼႆၵေႃႈ သဵင်မၼ်းၵေႃႈ မၼ်းမိူၼ်ၸႂ်ၼႆႉၼႃႇ သဵင်ပဵတ်ႉ သဵင်သင်ၸိူဝ်းၼႆႉ ယဝ်ႉၵေႃႈ ၶႃႈမႃးတဝ်တူၺ်းၼႃႇ မႃးတဝ်တူၺ်း မႃးထုၺ်ႇတူၺ်းဝႃႈမၼ်း သဵင်မၼ်းႁဵတ်းၸိူင်ႉၼႆၼႃႇ။ ႁဝ်းမႃးယႅၵ်ႈၸွမ်း ဢဝ် ထရႅၵ်ႉ 10 ၼႃႇ ထရႅၵ်ႉ 10 ၼႆႉၵေႃႈ ႁဝ်းမႃးႁဵတ်းႁႂ်ႈမၼ်းပဵၼ် ယႅၵ်ႈဢွၵ်ႇမႃးၼႃႇ ယႅၵ်ႈဢွၵ်ႇမႃး ၶႃႈႁဵတ်းၸွမ်းတူၺ်း ႁဝ်းမႃးထွမ်ႇတူၺ်းၶႃႈၼႃႇ။ မိတ်ႉတီႇၼႃႇ ဢႅၵ်ႉသထရီမ်းၵႃႇရႃႇဢူဝ်ႇၵေႇ တႄႉၵေႃႈ ပေႃးပွတ်းၸွမ်း ပေႃးတင်ႈ ႁဝ်းဝႃႈ ပွတ်းဢွၵ်ႇၶူင်းတႄႉၵေႃႈၼႃႇ မၼ်းပဵၼ်သွပ်ႉဝႄး တႃႇတေၸႂ်ႉၵႃႇရႃႇဢူဝ်ႇၵေႇၼႆႉ မၼ်းမီးသွင်ၾွၼ်ႉၵၼ်ၶႃႈၼႃႇ။ သွင်ၾွၼ်ႉၼႆႉ လိၵ်ႈတႆးလိၵ်ႈမၢၼ်ႈၵေႃႈ မၼ်းႁပ်ႉၶၢမ်ႇၵၼ်ၼႃႇ။ မၼ်းတေပဵၼ် ဢႅၵ်ႉသထရီမ်းၵႃႇရႃႇဢူဝ်ႇၵေႇၼႆႉၵေႃႈ တေပဵၼ်ဢိင်းၵလဵတ်ႈၵပ်းထႆးၼႃႇ။ လိၵ်ႈတႆးၵေႃႈဢမ်ႇလႆႈ လိၵ်ႈမၢၼ်ႈၵေႃႈဢမ်ႇလႆႈၼႆ ပေႃးပေႃးၼႆသမ်ႉ မၼ်းပဵၼ်ၾၢႆႇၼႃႇ ၾၢႆႇမိတ်ႉတီႇၼႃႇ။ မိတ်ႉတီႇၼႆႉ ၶႃႈတေႁဵတ်းထႅင်ႈ ႁဝ်းမႃးႁူႉၸၵ်းမိတ်ႉတီႇၼႆႉၵေႃႈ ထႅင်ႈဢိတ်းၼႃႇ။ ဢၼ်တူဝ်ယၢင်ႇပွတ်းတွၼ်ႈၼႆႉ ၶႃႈဝႃႈ ဢဝ်မႃးၼႄၼႆႉ မိူၼ်ၸိူင်ႉဝႃႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်ၸႂ်ႉၼႃႇ ပေႃးၶႂ်ႈမိူၼ်ၸိူင်ႉဝႃႈ ႁဝ်းယႅၵ်ႈထႅၵ်ႉၵွင်ၼႃႇ ႁဝ်းယႅၵ်ႈထႅၵ်ႉၵွင်ၼႆႉ မၼ်းၵေႃႈယႅၵ်ႈလႆႈယဝ်ႉၼႆလႄႈ သဵင်မၼ်းပဵၼ်ၸိူင်ႉ မၼ်းပိူင်ႈၸိူင်ႉၼႆ ႁဝ်းမႃးထွမ်ႇတူၺ်းၵၼ်ၼႃႇ။ ႁဝ်းမႃးပူၺ်ႇတူၺ်းၶႃႈ ႁဝ်းမႃးပူၺ်ႇၸၢမ်းတူၺ်း။ ပဵၼ်သဵင်ၼႆႉၶႃႈၼႃႇ။ တူဝ်လိၵ်ႈၵေႃႈ တိုၵ်ႉပဵၼ်လိၵ်ႈထႆးဢႃႇၼႃႇ၊ ၶႃႈတေမႃးႁဵတ်းပဵၼ် ႁႂ်ႈမၼ်းဢွၵ်ႇတူဝ်လိၵ်ႈတႆးဢႃႇၼႃႇ။ ၵႂၢမ်းၼႃႇ မၼ်းၵေႃႈတိုၵ်ႉပဵၼ်လိၵ်ႈထႆးၼႃႇ။ ၼႆႉၶႃႈတေဢဝ်မႃးႁႂ်ႈ ၵႂၢမ်းတီႈႁဵတ်းၼႂ်းသႂ်ႇ ၼႂ်းၵႃႇရႃႇဢူဝ်ႇၵေႇ ႁႂ်ႈမၼ်းပဵၼ်လိၵ်ႈတႆးၼႆ လၢႆးၶႃႈႁဵတ်းၼႆႉၵေႃႈ ယႃႇလိုမ်းၶႃႈၼႃႇ။ သင်မၼ်းယၢဝ်းၼႆၵေႃႈ တူၺ်းၶလိပ်ႉတေႃႇပႆၼႆႉ ၵဵဝ်ႇၵပ်းလွင်ႈမိတ်ႉတီႇၼႆႉ ႁဝ်းတေလႆႈမႃးႁူႉၸၵ်းၼႃႇ။ မၼ်းတိုၵ်ႉပဵၼ်တူဝ်လိၵ်ႈထႆးယူႇၶႃႈၼႃႇ။ ယဝ်ႉၵေႃႈ မိတ်ႉတီႇၸိူင်ႉၼႆ မိူဝ်ႈလဵဝ်ၼႆႉ ၶႃႈမႃးယႅၵ်ႈထရႅၵ်ႉဢွၵ်ႇဢႃႇၼႃႇ။ ၶႃႈမႃးယႅၵ်ႈႁႂ်ႈမၼ်းသႂ်ႇၸွမ်း ၵွင် ဢႅတ်ႉတီႇတိတ်ႉ 2 ၶႃႈၼႃႇ။ ႁဝ်းမႃးတူၺ်းၶႃႈ။ ဢၼ်ၼၼ်ႉ ႁဝ်းမႃးတူၺ်း သဵင်မၼ်း ဢူဝ်ႇၶေႇ သဵင်ဢွၵ်ႇမႃး။ ႁဝ်းမႃးတူၺ်းၵွင် ၵွင်မၼ်းပိၼ်ႇလႆႈၶႃႈၼႃႇ။ ယဝ်ႉၵေႃႈ မၼ်းၸိူင်ႉၼႆၼႆႉ ပၼ်ႁႃ ၵမ်ႈၼမ်ၼမ် ၵူႈပွၵ်ႈတႄႉ ၵွင်မၼ်းမီးပၼ်ႁႃၼႃႇၶႃႈ။ ပိၵ်ႉတီႈ ထရႅၵ်ႉ 10 ၼႆႉ ႁဝ်းမႃးၸႂ်ႉတီႈၵွင်ႁူၺ်ႇၼႆႉၼႃႇ။ ၵွင် မၼ်းၸိူင်ႉၼႆၵေႃႈ ၵွင်ၼႆႉ ႁဝ်းမႃးၸႂ်ႉတီႈၼႆႈၶႃႈ။ ၼႆႉၵေႃႈ ႁဝ်းပိၼ်ႇမၼ်းလႆႈမူတ်းၶႃႈၼႃႇ။ ၵွင်ၼႆႉ မၼ်းၸိူင်ႉၼႆ ႁဝ်းလိူၵ်ႈလႆႈမူတ်းၶႃႈၼႃႇ။ မၼ်းၸိူင်ႉႁဝ်းၶႂ်ႈၸႂ်ႉၵွင်ၸိူင်ႉၼႆၵေႃႈ ႁဝ်းပိၼ်ႇလႆႈၶႃႈ။ ဢူဝ်ႇၶေႇၼႃႇ။ မၼ်းၵေႃႈပိၼ်ႇၼႃႈ ပိၼ်ႇႁူၺ်ႇၵွင်လႆႈမူတ်းၶႃႈၼႃႇ။ မိူၼ်ၸိူင်ႉႁဝ်းၶႂ်ႈလႆႈႁူၺ်ႇလႆႈသဵင် လွႆးသဵင်ႁႅင်းၵေႃႈလႆႈမူတ်းၶႃႈၼႃႇ။ သဵင်ၵွၵ်ႉ သဵင်မႆႉတူဝ်ၼႆႉၼႃႇ။ ၼႆႉပဵၼ်ၵွင် ဢႅတ်ႉတီႇတိပ်ႉ တရမ်ႇၼႃႇ၊ တရမ်ႇၼႆႉပဵၼ်သွင်ၶႃႈၼႃႇ။ ယဝ်ႉၵေႃႈ ၼႂ်းၼႆႉၼႆႉၵေႃႈ သဵင်မၼ်းၵေႃႈၽဵၼ်ႈၼႃႇ၊ မၼ်းၵေႃႈ ႁဝ်းၵေႃႈမီးတီႈတင်ႈၶႃႈၼႃႇ ၵမ်းၶႃႈတေလၢတ်ႈၼႆႉ။ ၵွင်တီႈၸႂ်ႉၵေႃႈၼႃႇ မီးတီႈႁဝ်းလိူၵ်ႈၼႃႇ မီးတီႈႁဝ်းလိူၵ်ႈၸႂ်ႉၼႃႇ တီႈၶႃႈၸႂ်ႉၵေႃႈ ၸိူင်ႉၼႆၼႃႇ။ တူဝ်ၼႆႉၵေႃႈ ဢမ်ႇႁၼ်ၼႃႇ။ ယဝ်ႉၵေႃႈ မၼ်းၶိုၼ်ႈသဵင်လူင်းသဵင် တီႈၼႃႈၵွင်လႆႈၼႃႇ။ မၼ်းၸိူင်ႉၼႆ သၼေႇႁႅင်းဢႃႇ ႁဝ်းပိၼ်ႇလႆႈ။ မၼ်းႁဵတ်းလႆႈမူတ်းၼႃႇ။ ႁဝ်းၶႂ်ႈပိၼ်ႇၵေႃႈ ပိၼ်ႇလႆႈၶႃႈ။ မၼ်းၵိတ်ႉတရမ်ႇၼႆၵေႃႈ ႁဝ်းပိၼ်ႇလႆႈၶႃႈ။ ၶႂ်ႈဢဝ်ၵွင်ႁႅင်းလႆႈၼႃႇ။ ပေႃးမၼ်းပဵၼ်ၸိူင်ႉၼႆမႃးၵေႃႈ မိူၼ်ၸိူင်ႉဝႃႈ ႁဝ်းယႅၵ်ႈၼႃႇ ႁဝ်းယႅၵ်ႈ မိူၼ်ၸိူင်ႉဝႃႈ ၵွင်ၸိူင်ႉၼႆၵေႃႈ မၼ်းၵေႃႈ ပေႃးႁဝ်းၸႂ်ႉၵေႃႈ မၼ်းတေမိူၼ်ၸႂ်မႃးၼႃႇ။ ယဝ်ႉၵေႃႈ ဢၼ်ၼၼ်ႉ မၼ်းသင်ႇတီႈ ဢႅၵ်ႉသထရီမ်း ၵႃႇရႃႇဢူဝ်ႇၵေႇၼႆႉ ဢွၵ်ႇမႃးၼႃႇ၊ သင်ႇတီႈ ဢႅၵ်ႉသထရီမ်း ၵႃႇရႃႇဢူဝ်ႇၵေႇၼႆႉ ဢွၵ်ႇမႃးၵေႃႈ ႁဝ်းႁႂ်ႈ ထရႅၵ်ႉ 10 ၼႃႇ၊ ထရႅၵ်ႉ 10 ၼႆႉ ၶႃႈၸႂ်ႉပဵၼ် မိတ်ႉတီႇယွၵ်ႉၼႃႇ၊ မီႇတီႇယွၵ်ႉၼႆႉ သင်ႇႁႂ်ႈမၼ်းဢွၵ်ႇ ထႅၵ်ႉ 10 ၼႃႇ၊ ထႅၵ်ႉ 10 ၼႆႉ ႁႂ်ႈမၼ်းဢွၵ်ႇမႃး ႁႂ်ႈမၼ်းမႃးပင်းၶပ်ႉတီႈၵွင်ၼႃႇ၊ ႁႂ်ႈမၼ်းမႃးပင်းၶပ်ႉတီႈၵွင် တီႈတူဝ်ၼႆႉၼႃႇ။ ဢဝ်မႃးတူၺ်းသဵင်ၶႃႈ မၼ်းပိၼ်ႇလႆႈမူတ်းၼႃႇ၊ မၼ်းၸိူၵ်ႈၵွင်တီႈဢၼ်သႂ်ႇဝႆႉၼႆႉၼႃႇၶႃႈ။ ဢၼ်ၼႆႉႁမ်ႉ မၼ်းၵေႃႈမီးလၢႆလၢႆမဵဝ်းၶႃႈၼႃႇ ၵွင်ၶႃႈၼႃႇ။ မၼ်းၵေႃႈႁဵတ်းလႆႈမူတ်းၶႃႈ။ မီးလၢႆလၢႆၵေႃႉၼေႃႈ ထၢမ်မႃးဝႃႈ ၸႂ်ႉ ဢႅၵ်ႉသထရိမ်း ဢႅၵ်ႉသထရိမ်းၼႆႉၵေႃႈ ၵွင်မၼ်းၵေႃႈ ပေႃးၸႂ်ႉသၢဝ်းၾွၼ်ႉၼႃႇ ပေႃးၸႂ်ႉသၢဝ်းၾွၼ်ႉၵေႃႈ ႁဝ်းသမ်ႉ မၢင်ၵေႃႉၵေႃႈ ၼႃႇ ၶွမ်ႇပိဝ်ႇတိူဝ်ႇၵေႃႈ လႆႈၸႂ်ႉပိုတ်ႇ ယဝ်ႉၵေႃႈ ဢတ်းၵေႃႈ ဢတ်းလႆႈၼႃႇ ၼႃႇ။ ၶႂ်ႈပေႃးမၼ်းၵိုတ်းၼႆၵေႃႈ ၶႅၼ်းတေႃႈ ဝၢင်းၶႂၢင်းပၼ်သေၵမ်းၶႃႈၼႃႇ။ ၼႃႇ လၢႆးႁဵတ်းၵၢၼ်မၼ်းပဵၼ်ၸိူင်ႉႁိုဝ်ၼႆ ၶႃႈတေမႃးမွၵ်ႇၼႄၼႃႇ မႃးမွၵ်ႇၼႄဝႃႈ မၼ်းမီးပရူဝ်ႇၵရႅမ်ႇသင်လၢႆလၢႆၼႃႇ။ ၼႃႇ ႁဝ်းမီး ၵွင်ၼႆႉ မၼ်းၵေႃႈၸႂ်ႉလၢႆလၢႆမဵဝ်း ဢႅတ်ႉတီႇတိတ်ႉပေႇ ယဝ်ႉၵေႃႈ ဢီႇသႅတ်ႉၼႃႇ ဢီႇသႅတ်ႉတရမ်ႇ ၸိူင်ႉၼႆ လၢႆးႁဵတ်းမၼ်းၵေႃႈမိူၼ်ၵၼ်မူတ်း။ ယဝ်ႉၵေႃႈ တေပဵၼ် PFT ၼႆႉၼႃႇ PFT ၼႆႉၵေႃႈမိူၼ်ၵၼ်မူတ်းၶႃႈၼႃႇ။ ယဝ်ႉၵေႃႈ ႁဝ်းသင်ႇဢွၵ်ႇမႃးတီႈ ဢႅၵ်ႉသထရိမ်း ၵႃႇရႃႇဢူဝ်ႇၵေႇၼႃႇ သင်ႇႁႂ်ႈမၼ်းပဵၼ်ၸိူင်ႉႁိုဝ်ၼႆၼႃႇ ၵမ်ႈၼမ်ၼမ်တႄႉၵေႃႈ မေႃၸႂ်ႉၼႃႇ ပေႃးမေႃၸႂ်ႉၼႆ ပၼ်ႁႃမၼ်း သဵင်မၢင်ၵေႃႉၵေႃႈ သမ်ႉပေႃးပိူၼ်ႈပၼ်သဵင်ၸိူဝ်းမႃးၵေႃႈ မၼ်းၵေႃႈဢမ်ႇၸၢင်ႈယႅၵ်ႈၼႃႇ ဢွၵ်ႇယႅၵ်ႈၼႆ။ ႁဝ်းမႃးတီႈတင်ႈၵႃႈၼႃႇ ႁဝ်းမႃးတီႈတင်ႈၵႃႈ ႁဝ်းမႃးယႅၵ်ႈထရႅၵ်ႉၼႆ တူဝ်ၼႆႉၼႃႇ ႁဝ်းမႃးယႅၵ်ႈထရႅၵ်ႉ မၼ်းပွင်ႇဝႃႈၼႃႇ မၼ်းပွင်ႇဝႃႈ သၢဝ်းၾွၼ်ႉႁဝ်းၼႆႉၼႃႇ သဵင်ၼႆႉ သီႇၶွၼ်ႇသႃႇၼႃႇ လုၵ်ႉမႃးတီႈသီႇၶွၼ်ႇသႃႇၼႃႇ ၶဝ်ၵေႃႈၶိုတ်းၼႃႇ ႁဵတ်းၵႂၢမ်းၸိူဝ်းဢၼ် တူၼ်ႈႁႅင်ႈမီးႁူမ်ႈၸိူဝ်းၼႆႉၼေႃႈ ပေႃးဝႃႈ ၵူၼ်းႁၢင်ႈလီၶွင်ၸၢႆးၸိူင်းႁၢၼ်ၶဝ်ၸိူဝ်းၼႆႉၼႃႇ သေလၢႆမိူဝ်ႈဝၼ်းသိုၼ်းၸိူဝ်းၼႆႉ ၸႂ်ႉသီႇၶွၼ်ႇသႃႇၸိူဝ်းၼႆႉႁဵတ်းၼႃႇ။ သီႇၶွၼ်ႇသႃႇၼႆႉၵေႃႈ ပေႃးၶႃႈတူၺ်း ပေႃးၶႃႈတၼ်းၼႆႉ ၶႃႈတေႁဵတ်းၶလိပ်ႉဝႃႈ မၼ်းလုၵ်ႉတီႈလႂ်မႃး ယဝ်ႉၵေႃႈ ၼႂ်းသီႇၶွၼ်ႇသႃႇၼႆႉ မၼ်းၵေႃႈလုၵ်ႉတီႈမိတ်ႉတီႇၼႆႉမႃး မိတ်ႉတီႇၼႆႉၼႃႇ မိတ်ႉတီႇၼႆႉ ပေႃးၼႂ်းၶီးပွတ်ႉၵေႃႈ 16 ထရႅၵ်ႉၼႆႉၼႃႇ 16 ထရႅၵ်ႉ မၼ်းပွင်ႇဝႃႈတီႈၼႆႈၼႃႇ ၶႂ်ႈဝႃႈတီႈၼႆႈၼႃႇ 16 ထရႅၵ်ႉၼႆႉ ၸိူင်ႉၼႆၼႃႇ 16 ထရႅၵ်ႉၼႆႉ ထရႅၵ်ႉ 10 ၼႃႇ ထရႅၵ်ႉ 10 ၼႆႉ မၼ်းပွင်ႇဝႃႈပဵၼ်ထရႅၵ်ႉၵွင်ၶႃႈၼႃႇ ထရႅၵ်ႉၵွင်ၼႃႇ။ ၸိူင်ႉၼႆၼႆႉ မၼ်းထရႅၵ်ႉ 10 ၼႆႉ ပိူၼ်ႈတင်ႈဝႆႉပဵၼ်ထရႅၵ်ႉၵွင် တၢႆတူဝ်ၶႃႈၼႃႇ။ ၵူႈပွၵ်ႈတႄႉၵေႃႈ ဢမ်ႇတၢႆတူဝ် လၢႆဝၼ်းၶႃႈ မႃးဢူႈလွင်ႈလၢႆးလဢဵတ်ႇမၼ်းၼႃႇ။ ၶႃႈဝၢႆးလႄႈသင်ၼေႃႈ GM ၼႆႉ တူဝ်ၼၼ်ႉ ၵျီႇတီႇတွၼ်ႇ ဝိၼ်းတီႇ ၼႆႉ ပွင်ႇသင်ၼႃႇ SM ၸိူဝ်းၼႆႉ မၼ်းပွင်ႇသင်ၼႆ ပိူဝ်ႇၸိူဝ်းၼႆႉၼႃႇ ပိူဝ်ႇၸိူဝ်းၼႆႉ မိူၼ်ၸိူင်ႉဝႃႈ သဵင်ၶဝ်ႁဵတ်းမႃးၼႆႉ မိူၼ်ၸိူင်ႉၼႃႇ 02 တူဝ်ၼႆႉ ပေႃးတဵၵ်း 02 ၼႆႉ ပဵၼ် ဢၶူးသတိၵ်ႉ ပီႇယႃႇၼူဝ်ႇ ၼႆႉၼႃႇ။ ပေႃးသႂ်ႇသဵင်ပဵတ်ႉသ်ၼႆႉ တေပဵၼ်ပိူဝ်ႇ 33 ၸိူဝ်းၼႆႉ ႁဝ်းလူဝ်ႇလႆႈႁူႉၼႃႇ။ သဵင်ၵီႇတႃႇ မိူၼ်ၸိူင်ႉဝႃႈ 29 ၸိူဝ်းၼႆႉၼႃႇ ပေႃးပဵၼ်ၼၵ်ႉတူၼ်းတြီးၵေႃႈ လႆႈႁူႉၼႃႇ။ ပိူဝ်ႇ 49 ၼႆႉ သဵင်သတရိင်း ၸိူဝ်းၼႆႉၼႃႇ ပဵၼ်ၸိူဝ်းၼႆႉ။ ပေႃးႁဝ်းဢမ်ႇႁူႉၼႆၵေႃႈ သဵင်ထရႅၵ်ႉၸိူဝ်းၼႆႉ ႁဝ်းလူဝ်ႇလႆႈႁူႉဝႃႈ သီႇၶွၼ်ႇသႃႇတူဝ်ၼႆႉ မၼ်းမီး 16 ထရႅၵ်ႉၼႃႇ။ 16 ထရႅၵ်ႉၼႆႉ ပေႃးႁဝ်းႁဵတ်းမႃးၼႆၵေႃႈ ထရႅၵ်ႉ 10 ၼႆႉ တေပဵၼ်ထရႅၵ်ႉၵွင်ၼႃႇ ဝႆႉထရႅၵ်ႉၵွင်။ ယဝ်ႉၵေႃႈ ထရႅၵ်ႉၸိူဝ်းၼၼ်ႉတႄႉ ႁဝ်းၵေႃႈၸႂ်ႉၶွၼ်ႇထရူဝ်ႇဢဝ်ၼေႃႈ ၸႂ်ႉၶွၼ်ႇထရူဝ်ႇ ပရူဝ်ႇၵရႅမ်ႇသဵၼ်ႈတူဝ်ၼၼ်ႉၼႃႇ ႁဝ်းၸႂ်ႉပရူဝ်ႇၵရႅမ်ႇ ႁဝ်းသင်ႇ ႁဝ်းၵေႃႈႁႂ်ႈမၼ်းဢွၵ်ႇတီႈလႂ်ၵေႃႈလႆႈၼႃႇ။ ဢၼ်ၼၼ်ႉ ႁဝ်းၶႂ်ႈႁဵတ်းထႅင်ႈၶလိပ်ႉၼႃႇ ၼႆႉၶႃႈသင်ႇၸိူင်ႉၼႆ သင်ႇၸိူင်ႉၼႆဢွၵ်ႇမႃးၼႃႇ။ သင်ႇမိူၼ်ၸိူင်ႉဝႃႈ ႁဝ်းမႃးတင်ႈၵႃႈတီႈ ၶလိပ်ႉတီႈၼႆႈၼႃႇ ၶလိပ်ႉ မိူၼ်ၸိူင်ႉဝႃႈတီႈတူဝ်ယႅၵ်ႈထရႅၵ်ႉၼႃႇ တူဝ်ယႅၵ်ႈထရႅၵ်ႉ တူဝ်ယႅၵ်ႈထရႅၵ်ႉ ယဝ်ႉၵေႃႈ ႁဝ်းမႃးတီႈသဵင်တူၼ်းတြီးၼႃႇ သဵင်တူၼ်းတြီးတူဝ်ၼႆႉၼႃႇ သဵင်ၸိူဝ်းၼႆႉၼႃႇ သဵင်တူဝ်ၼႆႉ ၶႃႈႁႂ်ႈမၼ်းဢဝ်ဢွၵ်ႇတီႈသၢဝ်းၾွၼ်ႉၼႆႉၼႃႇ ဢဝ်ဢွၵ်ႇတီႈသၢဝ်းၾွၼ်ႉ ဢွၵ်ႇတီႈသၢဝ်းၾွၼ်ႉၼႆႉၵေႃႈ ႁႂ်ႈမၼ်းတင်ႈဢွၵ်ႇတီႈလႂ်ၵေႃႈ မၼ်းဢွၵ်ႇလႆႈမူတ်း။ ႁဝ်းတင်ႈသဵင်သၢဝ်းၾွၼ်ႉ သဵင်ၵွင်ၼႆႉၼႃႇ သဵင်ၵွင်ၼႆႉ ႁဝ်းမႃးယႅၵ်ႈၼႃႇ ႁဝ်းမႃးယႅၵ်ႈ မိူဝ်ႈလဵဝ်ၼႆႉ ၶႃႈၸႂ်ႉမိတ်ႉတီႇယွၵ်ႉၼႃႇ မိတ်ႉတီႇယွၵ်ႉၼႆႉ မၼ်းၵေႃႈတေလႆႈမီးပရူဝ်ႇၵရႅမ်ႇ သင်ႇတီႈဢၼ်လႂ်ဢၼ်ၼႆႉ ႁႂ်ႈမၼ်းပွင်ႇၵၼ်။ ၶႃႈတေသင်ႇတီႈၵွင်တူဝ်ၼႆႉ ႁႂ်ႈမၼ်းၵႂႃႇဢွၵ်ႇတီႈ ၵႂႃႇသင်ႇတီႈၵွင် ဢႅတ်ႉတီႇတိပ်ႉ ၼၼ်ႉၼႃႇၼႃႇ။ ပေႃးႁဝ်းၸႂ်ႉၸိူင်ႉၼၼ်ၼႆၵေႃႈ မၼ်းႁူႉၵၼ်။ ယဝ်ႉၵေႃႈ ယႅၵ်ႈလမ်းၽူင်းၼႆႉတႄႉ ႁဝ်းဝႃႈတီႈၼႆႈ ႁဝ်းၶႂ်ႈႁဵတ်းထႅင်ႈၵမ်းဢဝ်ၼေႃႈ မိူၼ်ၸိူင်ႉပိူၼ်ႈယႅၵ်ႈထရႅၵ်ႉၼႃႇ ယႅၵ်ႈထရႅၵ်ႉ ပေႃးႁဝ်းမီးသဵင်ပီႇယႃႇၼူဝ်ႇ ႁဝ်းလႆႈၵႂႃႇဢဝ်ထရႅၵ်ႉၼိုင်ႈ ၸိူင်ႉၼႆ မိူၼ်တီႇၵျီႇတႄႇ မိတ်ႉတီႇ ပိူၼ်ႈၸႂ်ႉၼႂ်းႁွင်ႈဢတ်း ၸိူင်ႉၼႆၼႃႇ။ မိူၼ်ၸိူင်ႉဝႃႈ သဵင်ပီႇယႃႇၼူဝ်ႇ မိူၼ်ၸိူင်ႉသဵင်ပီႇယႃႇၼူဝ်ႇတူဝ်ၼႆႉ ပိူၼ်ႈဝႆႉတီႈ သၢဝ်းၵၢတ်ႇတီႈ တူဝ်ၼိုင်ႈ တူဝ်သွင် ၼႆႉၵေႃႈ ၵႂႃႇဝႆႉတီႈ ထရႅၵ်ႉ 3 ထရႅၵ်ႉ 4 ထရႅၵ်ႉ 5 ထရႅၵ်ႉ 6 ၼႆႉၵေႃႈ မၼ်းယႅၵ်ႈပဵၼ်ထရႅၵ်ႉ ပဵၼ်ထရႅၵ်ႉ ၼႂ်းလွင်ႈသၢဝ်းၵၢတ်ႇၼႃႇ။ မိူဝ်ႈလဵဝ်ၼႆႉၵေႃႈ ၶႃႈဝႃႈ ၼႂ်းလွင်ႈမိတ်ႉတီႇၶႃႈၼႃႇ လွင်ႈမိတ်ႉတီႇတႄႉၵေႃႈ ၼႆႉၶႃႈသင်ႇဝႆႉၸိူင်ႉၼႆၼႃႇ။ ပေႃးသင်ႇၸိူင်ႉၼႆ ႁဝ်းၵေႃႈၵူတ်းဢူဝ်ႇၶေႇ သင်ႁဝ်းၵူတ်းဢွၵ်ႇမႃးယဝ်ႉၸိူင်ႉၼႆၼႆႉၵေႃႈ ႁဝ်းသင်ႇၵႂၢမ်းပုၵ်ႈလႂ်ၼႆႉၵေႃႈ မၼ်းၵေႃႈပိုတ်ႇမႃးၼႃႇ။ မိူၼ်ၸိူင်ႉဝႃႈ ႁဝ်းၶႂ်ႈပိုတ်ႇၵႂၢမ်းႁူဝ်လႂ်ၼႆၵေႃႈလႆႈၶႃႈၼႃႇ၊ ပိုတ်ႇႁူဝ်လႂ်ၼႆၵေႃႈ ပဵၼ်ၵႂၢမ်းပုင်ႇလႆႈမၼ်းၼႃႇ၊ မၼ်းၵေႃႈမိူၼ်ၵၼ်မူတ်း။ ပေႃးႁဝ်းပိုတ်ႇဢၼ်ၵွၼ်ႇၼႃႇ သင်ဝႃႈႁဝ်း ၶႃႈတူၺ်းလႆႈ မၼ်းမီးပၼ်ႁႃၼႃႇ၊ မၼ်းဢၼ်ၵူၼ်းႁဵတ်းမိတ်ႉတီႇၵေႃႈ မၼ်းဢၼ်ၵႂၢမ်းၸိူဝ်းၼႆႉၵေႃႈ မိူၼ်တင်းၵေႃႈ ၶႃႈႁဵတ်းဝႆႉၼႂ်းၼႆႉၵေႃႈမီးၼႃႇ။ မိူၼ်ၸိူင်ႉဝႃႈ ၵူၼ်းမီးမၢၵ်ႇႁူဝ်ၸႂ်ၸိူဝ်းၼႆႉၼႆ ပေႃးဢမ်ႇႁူႉတႄႉၵေႃႈ မွၵ်ႇပွၵ်ႈ ၶွၼ်ႇထရူဝ်ႇသႅၼ်ႉ ၶွၼ်ႇထရူဝ်ႇသႅၼ်ႉၼႆႉ ပေႃးသင်ႇဢီးၵႂႃႇလႄႈ မၼ်းပူၼ်ႉၵႂႃႇသေ မၼ်းၵေႃႈဢႅဝ်ႇ ဢႅဝ်ႇၵၼ် မၼ်းၸိူင်ႉၼႆၼႃႇ မၼ်းၸိူင်ႉ ပေႃးၸိူင်ႉၼႆ မၼ်းပွင်ႇဝႃႈ တီႈၼႆႈ သဵင်လူၼ်ႉတီးၸိူင်ႉၼႆ မၼ်းတေဢွၵ်ႇၼႂ်းသၢဝ်းၾွၼ်ႉၼႃႇ၊ သဵင်ၵွင်ၼႆႉ မၼ်းတေၵႂႃႇသင်ႇ တီႈမိတ်ႉတီႇယွၵ်ႉတူဝ်ၼႆႉၼႃႇ၊ မိတ်ႉတီႇယွၵ်ႉတူဝ်ၼႆႉ ႁႂ်ႈမၼ်းၵႂႃႇဢွၵ်ႇတီႈၵွင်တူဝ်ၼႆႉၼႃႇ။ မၼ်းၸိူင်ႉၼႆၼႃႇ။ ပေႃးပဵၼ်ၸိူင်ႉၼႆမႃးၼႆၵေႃႈ ႁဝ်းမႃးတင်ႈဢဝ်ၼႃႈလႆႈမူတ်းၼႃႇ။ ပေႃးႁဝ်းၶႂ်ႈလႆႈသဵင်ၵွင် ႁႂ်ႈမၼ်းၼႅၼ်ႈၸိူင်ႉႁိုဝ်ၵေႃႈ မၼ်းႁဵတ်းလႆႈမူတ်းၼႃႇ။ မိူၼ်ၵွင်ၼႆႉ ႁဝ်းၶႂ်ႈပိၼ်ႇပႅတ်ႈၼႆၵေႃႈ ၶႂ်ႈပိၼ်ႇႁူဝ်ၵေႃႈလႆႈမူတ်း။ ဝႃႈႁဵတ်းၸိူင်ႉၼႆ ၼႆႉ လူဝ်ႇၼႆႉၵေႃႈ ႁဝ်းၶႂ်ႈပိၼ်ႇပဵၼ်တိုင်ႇၸုမ်ႇၵေႃႈလႆႈ။ ႁႂ်ႈႁႅတ်ႉၼႆႉ ႁဝ်းပိၼ်ႇၵေႃႈလႆႈၼႃႇ။ သင်ႁဝ်းလဵၼ်ႈၸိူင်ႉၼႆမႃးလႆႈယဝ်ႉၼႆၵေႃႈ မၼ်းၵေႃႈလီသၢၵ်ႈသႃႇၼႃႇ။ မိူၼ်ၸိူင်ႉဝႃႈ သဵင် ၵမ်ႈၼမ်ၼမ်တႄႉၵေႃႈ မိူဝ်ႈလဵဝ်တႄႉၵေႃႈ သဵင်ၵွင်ၵပ်းသဵင်ပဵတ်ႉၼႃႇၶႃႈ။ ၶႃႈတူၺ်း ဢႅၵ်ႉသတြီမ်း ၵႃႇရႃႇဢူဝ်ႇၵေႇၵေႃႈၼႃႇ။ ပေႃးဝႃႈပဵၼ်မိတီႇၼႆလူးၼေႃႈ၊ ပေႃးသဵင်မိတီႇတႄႉၵေႃႈ မၼ်းပဵၼ်ပရူဝ်ႇၵရႅမ်ႇ တီႈၶီးပွတ်ႉၼၼ်ႉၼႃႇၼႃႇ၊ သဵင်မၼ်းမိူၼ်ၽွင်ႈ မိူၼ်ၽွင်ႈၼႃႇ။ မၼ်းပဵၼ်ၸိူင်ႉၼႆ ၵေႃႈၸႂ်ႉလႆႈၵၼ်ၼႃႇ၊ ၵူၼ်းၸႂ်ႉၵေႃႈမီးၼမ်ၼႃႇ။ ၼႆႉသဵင်ၵွင်ၼႃႇ၊ ပေႃးႁဝ်းဢမ်ႇၶႂ်ႈဢဝ်သဵင်ၵွင်လွႆးၼႆၵေႃႈ ဢဝ်ပဵၼ်ႁူၺ်ၵေႃႈလႆႈၶႃႈ၊ ဢဝ်ပဵၼ်ၸုမ်းၵေႃႈလႆႈ။ ၼႆႉသဵင်ၵွင်မီးယူႇၼႃႇ။ ၼၼ်ႉၵေႃႈ မၼ်းလီတီႈလႂ်ၼႆႉ မၼ်းလီတီႈႁဝ်းမႃးဢဝ်ၵွင်ပင်ၶပ်ႉတီႈၼႆႈၼႆႉ ႁဝ်းလဵၼ်ႈၼႆႉ မၼ်းၵေႃႈဢိတ်ႇသရႃႇၼႃႇ။ ပေႃးဢိတ်ႇသရႃႇၵေႃႈ ႁဝ်းၶႂ်ႈႁဵတ်းၶွၼ်ႇထရူဝ်ႇၸိူင်ႉႁိုဝ်ၵေႃႈ မၼ်းၵေႃႈလႆႈ ၵေႃႈဝႃႈၸိူင်ႉၼႆ ၼႂ်းသဵင်ၶိုၼ်း လပ်ႉလွင်းဝႃႈ မၼ်းၵေႃႈတေ မၼ်းတေပိူင်ႈမႃးၼႃႇ။ မၼ်းၵေႃႈ ပေႃးႁဝ်းသိုၵ်းသႃႇမႃးထႅင်ႈ မိူၼ်ၸိူင်ႉၼႆၼႃႇ မိူၼ်ၸိူင်ႉႁဝ်းလီၶႂ်ႈမႄးၵီႇတရၢမ်ႇၼႆၵေႃႈ မၼ်းၵေႃႈဢဝ်ဢီႇၵႂႃႇသႃႇမႃးမႄးထႅင်ႈလႆႈမူတ်းၶႃႈ။ မိူၼ်ၸိူင်ႉၼႆ မီးတီႈႁူႁဝ်းထႅင်ႈၼႃႇ ႁဵတ်းမွၵ်ႈၵႃႈႁိုဝ်ၵေႃႈ ႁူႁဝ်းထႅင်ႈ။ မၼ်းၵေႃႈမိူၼ်ၸိူင်ႉပိူၼ်ႈၸၼ်ထႅင်ႈၼၼ်ႉၼႃႇၼႃႇ ပေႃးဝႃႈႁဝ်းၸၼ်ထႅင်ႈၸိူင်ႉၼႆ ႁဝ်းလီလဵပ်ႈ ႁဝ်းလီသၢၵ်ႈသႃႇလိူဝ်ၼႃႇ သၼႄး။ ဝႃႈႁၼ်ပဵၼ်တူဝ်မႃး သၼႄးႁူၺ်ၼႆႉ ႁဝ်းၸိူၵ်ႈၼႆႉ ႁဝ်းၵဵပ်း ႁဝ်းပိၼ်ႇလႆႈၶႃႈ။ မိူၼ်ၵီႇတရၢမ်ႇၸိူင်ႉၼႆၼႃႇ ၼႆႉ မၼ်းၵေႃႈမီးလၢႆလၢႆတူဝ်ၼႃႇ မိူၼ်ပွၵ်ႈ မိူၼ်ၸိူင်ႉဝႃႈ ႁႅင်းလႆႈမၢင်ပွၵ်ႈၼႆႉ လႆႈႁႂ်ႈၶွပ်ႇမၼ်းၼႄႇၼႆႉ မၼ်းၸႂ်ႉတူဝ်ၼူတ်ႉတီႈလႂ် ပိူၼ်ႈႁွင်ႉမႅတ်ႉမၼ်းၼၼ်ႉၼႃႇၼႃႇ ၸိူင်ႉၼႆ။ ၸိူင်ႉၼႆၼႃႇ။ ၼႃႇ တူဝ်ၼႆႉၶႃႈ မႃးၼႄ မိူၼ်ၸိူင်ႉဝႃႈ ပီႈၼွင်ႉၸိူဝ်း ႁဝ်းဝႃႈ မိူဝ်ႈလဵဝ်ၵေႃႈ ၵူၼ်းပိုတ်ႇၵေႃႈ ၼမ်ၵၼ်ၼေႃႈ။ ႁဝ်းဝႃႈ ပေႃးသၢဝ်းၾွၼ်ႉၵေႃႈ ၵေႃႈၼႃႇ ပေႃးၶႂ်ႈ ႁဝ်းဝႃႈ ၶႂ်ႈလဵၼ်ႈ ႁႂ်ႈမၼ်းလၢၵ်ႇလၢႆးလိူဝ်သဵင် ပေႃးၸိူင်ႉၼႆ ႁဝ်းထၢင်ႇႁၢင်ႈမႄးၼႃႇ ထၢင်ႇႁၢင်ႈမႄးၼႃႇ ထၢင်ႇႁၢင်ႈမႄးၵေႃႈ ႁဵတ်းသင်လႄႈ ၵမ်ႈၼမ်ၼမ်ၵေႃႈ သဵင်မၼ်းမိူၼ်ၸႂ်ၼႃႇ။ ပေႃးႁဝ်းၸၼ်လႆႈ ပဵၼ်ႁူၺ်ႇ ပဵၼ်ႁူၺ်ႇၸိူင်ႉၼႆၵေႃႈ မၼ်းၵေႃႈလီၶႅမ်ႉလိူဝ်မႃးၼႃႇ။ ယဝ်ႉၵေႃႈ မၼ်းမီးထႅင်ႈသွင်လၢႆး သွင်သၢမ်လၢႆးၶႃႈၼႃႇ။ ႁဵတ်းလႄႈၼႆ ဢၼ်တီႈၶႃႈၼင်ႈၼႆႉတူၺ်းၼေႃႈ မၼ်းၸိူဝ်းတႆးၵေႃႉ တီႈဢၼ်ႁဵတ်းလူၼ်ႉတီးၸိူင်ႉၼႆၵေႃႈ ပဵၼ်ၸိူင်ႉႁိုဝ်ၼႆ မၢင်ၵေႃႉၵေႃႈ သမ်ႉၶွမ်ႇပိဝ်ႇတိူဝ်ႇဢမ်ႇသုင် ပေႃးဢမ်ႇသုင် တေၵေႃႈႁဵတ်းၸိူင်ႉၼႆၵေႃႈလႆႈၼႃႇ။ ႁဝ်းဝႃႈ ဢဝ် ဢႄႇတီႇတီႇ လူင်းဢေႇ ဢီႇသႅတ်ႉ ထရမ်ႇၵေႃႈလႆႈၼေႃႈ။ ႁဝ်းဝႃႈ PFD ၸိူင်ႉၼႆ လူင်းၵေႃႈလႆႈၶႃႈၼႃႇ။ ယဝ်ႉၵေႃႈ ဢၼ်ပိူၼ်ႈႁဵတ်းပရူဝ်ႇၵျႅၵ်ႉၼႃႇ ႁဵတ်းၼႂ်းသူဝ်ႇၼႃႇ ႁဵတ်းၸိူင်ႉၼႆၵေႃႈ CPU ၶွမ်းတႄႉၵေႃႈ မၼ်းလူဝ်ႇၸႂ်ႉဢိတ်းၼႃႇ။ ၸိူင်ႉၼၼ် ပိူၼ်ႈၵေႃႈၸႂ်ႉ သၢဝ်းၾွၼ်ႉဢေႇ ယဝ်ႉၵေႃႈ ၸႂ်ႉ မီႇတီႇယွၵ်ႉဢေႇ ယဝ်ႉၵေႃႈ လၢႆးသိၵ်ႉပရူဝ်ႇဢေႇ မႃးယႅၵ်ႈပဵၼ်ထႅၵ်ႉ ပဵၼ်ထႅၵ်ႉၵေႃႈ ၵႂႃႇၶွၼ်ႇထရူဝ်ႇ ႁႂ်ႈမၼ်းၸိူင်ႉၼၼ်ၼႃႇ။ ၶလိပ်ႉၵဝ်ႇတႄႉ ၶႃႈလူင်းဝႆႉၼႃႇ။ ယဝ်ႉၵေႃႈ လႄႈ ႁၢင်ႈလီပႃး တီႈဢၼ်ပိူၼ်ႈၺႃးႁႅၵ်ႉၵၼ်ၼၼ်ႉၼႃႇၼႃႇ။ ဢၼ်ၼၼ်ႉ လွင်ႈဢၼ်ၶႃႈႁဵတ်းတီႈပရူဝ်ႇၵျႅၵ်ႉဝႆႉၼႃႇ။ ဢၼ်ၼႆႉၼေႃႈ မီးတီႈပီႈၼွင်ႉႁဝ်းၶဝ် ထၢမ်မႃးၶႃႈၼႃႇ။ ပီႈၼွင်ႉဢၼ်ၸိူဝ်းလဵၼ်ႈ ဢႅၵ်ႉသတြီမ်းၵေႃႈ ဢဝ်ၶႂ်ႈလဵၼ်ႈတူၺ်းလၢၵ်ႇလၢႆးၼေႃႈ ပေႃးလဵၼ်ႈသၢပ်ႉၾွၼ်ႉၼေႃႈ ပဵၼ်ၸိူင်ႉၼႆၼႆၵေႃႈ မၼ်းၵေႃႈပိူင်ႈမႃးၼႃႇ ပႆႇပဵၼ်ၸိူင်ႉၼႆၼႆၵေႃႈ ၶႃႈလႆႈႁဵတ်းၼႃႇ မိူၼ်ၸိူင်ႉဝႃႈ ၵႂၢမ်းတႆးႁဝ်းတီႈမီးၼေႃႈ ႁႂ်ႈမၼ်းဢွၵ်ႇပဵၼ်လိၵ်ႈတႆးၼႆ ၶႃႈလႆႈဢဝ်လူင်း ၼႂ်းၶျွင်ႈၼႃႇ ၼႂ်းၶျွင်ႈယူႇထုပ်ႉၶႃႈၼႃႇ မီးသွင်ၶျွင်ႈ ၸၢႆးသႅင် ႁွၼ်ၼမ်ႉသၢႆ လႄႈ ႁွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈၼႃႇ ၶႅၼ်းတေႃႈ ပၼ်ဢဵၼ်ပၼ်ႁႅင်းၵေႃႈ တိတ်းတၢမ်းၼႃႇ ၶႃႈလႆႈဢဝ်လူင်းၸိူင်ႉၼႆ လႄႈၵေႃႈ ၶႃႈလႆႈႁဵတ်းဝႆႉပဵၼ်သွင်လၢႆး ႁဵတ်းဝႆႉပဵၼ်သွင်ၶျွင်ႈၼေႃႈ သွင်ၶျွင်ႈၼႆႉ ၼင်ႇႁိုဝ်ပေႃးလီ မီးမၢင်ၵေႃႉၵေႃႈ ႁဝ်းႁႂ်ႈမၼ်းလႆႈပဵၼ်ၽွၼ်းလီ လွင်ႈ ၶၢင်ႈဢမ်ႇၸႂ်ႈၵႃႈ ႁႂ်ႈႁဝ်းဝႃႈ ႁႂ်ႈတိုင်ႈလႄႈသင်ၼႆ ႁႂ်ႈတိုင်ႈ ယဝ်ႉၵေႃႈ ၶႃႈလိူမ်ႈႁဵတ်းၼႃႇ ၶႃႈလႆႈႁဵတ်း ၵႂၢမ်းၼႂ်းမိတ်ႉတီႇၼႃႇ တီႈၵႂၢမ်းတႆးႁဝ်းၼေႃႈ ၵႂၢမ်းဢၼ်တီႈဢၼ်မီးၼႆႉၵေႃႈ ၶႃႈလႆႈႁဵတ်း ႁဵတ်းၵႂၢမ်းတႆးၵဝ်ႇၵဝ်ႇ ၸိူဝ်းၼၼ်ႉ ပေႃးၸႂ်ႉမိတ်ႉတီႇၼႆႉ မၢင်ပွၵ်ႈၼႆႉ မၼ်းၵႆႉၸွင်ႇၵႆႉၵၢင်ႈၼႆ ၶႃႈႁဵတ်းယဝ်ႉၼႆ ၼႆႉတူဝ်ယၢင်ႇမၼ်းၶႃႈၼႃႇ ၶႃႈလႆႈလူင်း ၶႃႈလႆႈသႂ်ႇၼႂ်းၸၢၵ်ႈၵႃႇရႃႇဢူဝ်ႇၵေႇၶႃႈၼႃႇ ၶႃႈလႆႈသႂ်ႇၼႂ်းၸၢၵ်ႈၵႃႇရႃႇဢူဝ်ႇၵေႇၼႆႉ တူဝ်ယၢင်ႇၶႃႈႁဵတ်းဝႆႉၼႂ်းပုင်ႇၶႃႈၼႃႇ ပဵၼ်ၸိူင်ႉၼႆၶႃႈ။ ဢေႃႈ ၼႆႉပဵၼ်ၽဵင်းမႂ်ႇၶႃႈ ၵၼ်ႇတေႃးၶႃႈ ပုင်ႇၼႆႉၵၼ်ၼႃႇ ပုင်ႇၼႆႉၶႃႈ ၶႃႈႁဵတ်းတူဝ်ယၢင်ႇမၼ်းပုင်ႇၼႃႇ ပေႃးပီႈၼွင်ႉၶဝ် ဢႅၵ်ႉသထရီမ်း ၸိူင်ႉၼႆ ၶႃႈလႆႈဢဝ်မႃးႁဵတ်းၸိူင်ႉၼႆသဵင်ႈသဵင်ႈၶႃႈၼႃႇ ဢၼ်တီႈၶႃႈလႆႈမႃးၼႄၵၼ်ၼႆႉ ဢၼ်ၼႆႉ ၵီႇတႃႇတႄႉၶႃႈၼႃႇ။ ၸိူင်ႉၼႆၼႃႇ ၸိူင်ႉၼႆ ၶႃႈတိုၵ်ႉလီႁဵတ်း ယဝ်ႉၵေႃႈ ၵႂၢမ်းတီႈၶႃႈႁဵတ်းဝႆႉ မိူဝ်ႈ 20 ပီပၢႆၼႃႇ 20 ပီပၢႆ ၽိူဝ်ႇၶႃႈမႃးထွမ်ႇတူၺ်းၸိူင်ႉၼႆၼႆၵေႃႈ ၵေႃႈမၼ်းလီ ဢဝ်ႁဵတ်းဢၼ်ပဵၼ်ထုၼ်ႇလိၼ်ၼႃႇ တႃႇႁႂ်ႈၵီႇတႃႇလႄႈသင် ယဝ်ႉၵေႃႈ ဢဝ်မႃးႁဵတ်းပဵၼ် ၵႃႇရႃႇဢူဝ်ႇၵေႇ ႁဝ်းမႃးသႂ်ႇတူဝ်လိၵ်ႈတႆးလူင်းၼေႃႈ ႁဝ်းၵေႃႈၶႂ်ႈႁႂ်ႈမၼ်းပဵၼ် ၵေႃႈ လွင်ႈထုၵ်ႇသွင်တၢင်းဢႃႈၼႃႇ ႁဝ်းမႃးသႂ်ႇတီႈဢၼ်ၵႂၢမ်းတီႈၵဝ်ႇၵဝ်ႇ တီႈဢၼ်ၸိူဝ်းမီးၼႆႉၵေႃႈ ႁဝ်းၵေႃႈၼႄဢၼ်လွင်ႈပၢႆးမွၼ်း ၸိူင်ႉၼႆၼႃႇ။ မီးလၢႆလၢႆပုၵ်ႈၼႃႇ ၶႃႈႁဵတ်း ၶႃႈၶိုၼ်းမႃး ၶႃႈႁႃၽႅၼ်ႇမၼ်းႁႃၼႃႇ ဢၼ်ၼႆႉ ဢၼ်ႁႃၶီၼႃႇ ယဝ်ႉၵႂၢမ်းၵဝ်ႇၵဝ်ႇ ၸိူင်ႉၼႆ ဢၼ်တီႈၶႃႈတွႆႇဝႆႉမိူဝ်ႈတၢင်းၵေႃႈ ႁဝ်းဝႃႈ ယုၵ်ႉလႂ်ယုၵ်ႉၼၼ်ႉ ၸိူင်ႉၼႆၼႃႇ။ ၶႃႈႁဵတ်းဝႆႉၵေႃႈမီးယူႇၼႃႇ ၶႃႈတိုၵ်ႉလီသႂ်ႇလိၵ်ႈတႆး။ ၸိူင်ႉၼႆၼႃႇ ၶႃႈလီႁဵတ်း လွၵ်းမၼ်းၼႆႉ ယဝ်ႉၵေႃႈႁဵတ်းပဵၼ်တူဝ်လိၵ်ႈလႆႈ ပေႃးလွၵ်းမၼ်းၵေႃႈဝႆႉပၼ် ပေႃးႁဵတ်းလွၵ်းမၼ်းၼႆႉ လၢႆးသွၼ်ၵီႇတႃႇၼေႃႈ ဝႃႈတႃႇပၢႆးမွၼ်းတႆးႁဝ်းဢေႃႈ ပေႃးၵႃႇရႃႇဢူဝ်ႇၵေႇၵေႃႈဝႆႉပၼ် ႁဝ်းဝႃႈၵူၼ်းလဵၼ်ႈၵႃႇရႃႇဢူဝ်ႇၵေႇၼႃႇ ပဵၼ်မိူၼ်ၸိူင်ႉၶႃႈလီႁဵတ်းလိၵ်ႈတႆးဢေႃႈ ၸိူင်ႉၼႆ ယဝ်ႉၵေႃႈပဵၼ်ထုၼ်ႇလိၼ်ၼႃႇ ထုၼ်ႇလိၼ်ၸိူင်ႉၼႆၵေႃႈ ယႃႇလိုမ်းတိတ်းတၢမ်းၼႂ်းၶျွင်ႈၼႃႇ ၼႂ်းၶျွင်ႈယူႇထုပ်ႉၼေႃႈ ပေႃးၼႂ်းၾဵတ်ႉသ်ပုၵ်ႉ ၸိူင်ႉၼႆၶႃႈၼႃႇ ပီႈၼွင်ႉၶဝ်ၶႃႈ ပွတ်းဢွၼ်ႇတွၼ်ႈၼႆႉၼႆၵေႃႈ ၶႅၼ်းတေႃႈပီႈၼွင်ႉၶဝ် ယူႇလီၵိၼ်ဝၢၼ်ၼေႃႈ ယူႇလီၵိၼ်ဝၢၼ်ၶႃႈ။ ပွတ်းလိုၼ်းသုတ်းၼႆၵေႃႈ မႂ်ႇသုင်သေၵမ်းၶႃႈ မႂ်ႇသုင်ၶႃႈ။